မႂ်ႇသုင်ၶႃႈ ဢူၺ်းၵေႃႉၶဝ်တင်းသဵင်ႈၼေႃႈ။ မိူဝ်ႈၼႆႉၼႆႉၵေႃႈ ၶႃႈႁဝ်းၼႆႉၵေႃႈ တေမႃးၽိုၵ်းလူၶၢဝ်ႇ ဢၢၼ်ႇၶၢဝ်ႇ ပၼ်ထႅင်ႈဝၼ်းၼႆႉၶႃႈ။ ဢွၼ်တၢင်းသုတ်းၼႆႉ ၶႃႈႁဝ်းတေၽိုၵ်းလူၶၢဝ်ႇ ဢၼ်ပဵၼ်ၶၢဝ်ႇတီႈ လုၵ်ႉတီႈၽူႈတွႆႇႁွၵ်ႈၶႃႈၼႃႇ။ တႅမ်ႈတၢင်ႇဝႆႉ မိူဝ်ႈဝၼ်းတီႈ 16 မိူဝ်ႈၼႆႉၼႃႇ လိူၼ်မၢတ်ႉၶျ် 2022 ဢၼ်ယိပ်းဢဝ်မႃးတၢင်ႇလၢတ်ႈၼႆႉၵေႃႈ ပဵၼ်ၶၢဝ်ႇၼႂ်းမိူင်းၵွၼ်ႇၼေႃႈ။ ၶၢဝ်ႇၼႂ်းမိူင်းတႆးဢွၼ်တၢင်း မီးႁူဝ်ၶေႃႈၶၢဝ်ႇလဵဝ်ၵူၺ်းၶႃႈ။ ႁူဝ်ၶေႃႈၶၢဝ်ႇၼႆႉၵေႃႈ တႅမ်ႈတၢင်ႇဝႆႉဝႃႈ ၵူၼ်းတူၼ်ႈတီးယၢပ်ႇၸႂ် လွင်ႈၼမ်ႉၵိၼ်ၼမ်ႉၸႂ်ႉ ၵႃႈၶၼ်သုင် ဝႃႈၼႆၶႃႈ။ ၼမ်ႉမၼ်းရူတ်ႉ ၸၢၵ်ႈပုင်ႈၶိုၼ်ႈလႄႈ ၶၢဝ်းမႆႈပီၼႆႉ ၶၼ်ၼမ်ႉမၼ်းၵိၼ်ၸႂ်ႉ ၼႂ်းၸႄႈဝဵင်းတူၼ်ႈတီးၵေႃႈ ပုင်ႈၶိုၼ်ႈႁႅင်း ၵူၼ်းပိုၼ်ႉတီႈ ထူပ်းတၢင်းယၢပ်ႇ ဝႃႈၼႆ။ တႄႇဢဝ်လိူၼ်မၢတ်ႉၶျ် 2022 ၼႆႉမႃး ၼႂ်းၸႄႈဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်း ၶၼ်ၼမ်ႉၸႂ်ႉ ၼမ်ႉဢၢပ်ႇ ၼိုင်ႈထူဝ်ႇလႂ် ဢမ်ႇယွမ်း 7000 ပျႃး မၢင်တီႈထိုင် 10000 ပၢႆ။ ၸဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉ ပၢႆးမၢၵ်ႈမီး ၵူႈလွင်ႈတူၵ်းတႅမ်ႇ ဢမ်ႇပဵၼ်ၵၢၼ် ၶၼ်ၼမ်ႉမၼ်းရူတ်ႉ ၸၢၵ်ႈၸိူဝ်းၼႆႉၵေႃႈ ပုင်ႈၶိုၼ်ႈႁႅင်း တုမ်ႉယွၼ်ႈထိုင် ၵူၼ်းမိူင်းပိုၼ်ႉတီႈ ဢွၼ်ၵၼ်ထူပ်းတၢင်းယၢပ်ႇၽိုတ်ႇ ၵိၼ်းၸႂ်ၵၼ်မႃး ၵႃႈၶၼ်ၶူဝ်းၵုၼ်ႇၶွင်ၵိၼ်သမ်ႉသုင် ဝႃႈၼႆ။ ဢမ်ႇလိူဝ်သေ ၼမ်ႉၵိၼ်ၼမ်ႉၸႂ်ႉ ယင်းလႆႈသိုဝ်ႉၵႃႈယႂ်ႇၶၼ်လူင် ၵႃႈပႅင်း ဝႃႈၼႆ။ ၽူႈယိင်းဢႃႇယု 40 ပၢႆ ၵူၼ်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ ၼမ်ႉၸႂ်ႉၼမ်ႉဢၢပ်ႇ ဢၼ်သႂ်ႇထူဝ်ႇသေၶၢႆၼၼ်ႉ မိူဝ်ႈလဵဝ်တီႈပွၵ်ႉမႄႈၽိဝ်ႇၼႆႉ ၼိုင်ႈထူဝ်ႇလႆႈပၼ် 7000 ပျႃး ၵူႈပွၵ်ႈ 3500 ပျႃးၵူၺ်း။ ပေႃးၶိုၼ်ႈၵႂႃႇတၢင်းပွၵ်ႉၼမ်ႉၵတ်းသမ်ႉ 10000 ပၢႆ မိူဝ်ႈၵူႈပွၵ်ႈတႄႉ 5000 ပၢႆ။ ၼမ်ႉသဵၼ်ႈသႂ်ႇ ဢၼ်တီႈပဵၼ်ၼမ်ႉသႂ်ႇထႅင်ႉသႂ်ႇထၢင်ၼႆႉၶႃႈၼႃႇ ၵူႈပွၵ်ႈ ၼိုင်ႈဢုမ်သီၶၢဝ်ၼေႃႈ 500 ပျႃး။ ဝၢႆးသိုၵ်းမၢၼ်ႈယိုတ်းမိူင်း ၶိုၼ်ႈထႅင်ႈ 100 ပဵၼ်ၵႂႃႇ 600 ပျႃး။ ၼႂ်းလိူၼ်ၼႆႉ ၶိုၼ်ႈထႅင်ႈ 100 ပဵၼ်ၵႂႃႇ 700 ယဝ်ႉ။ ပေႃးပဵၼ်ဢုမ်သီၶဵဝ် သႂ်သႂ်ၼၼ်ႉၵေႃႈမိူၼ်ၵၼ် လုၵ်ႉတီႈ 600 ၶိုၼ်ႈပဵၼ် 700 လိူၼ်ၼႆႉၶိုၼ်ႈပဵၼ် 800 ယဝ်ႉ ဝႃႈၼႆ။ ယွၼ်ႉပိူဝ်ႈၾႆးၾႃႉၶၢတ်ႇတိၵ်းတိၵ်းလႄႈ ၵူၼ်းမိူင်းလႆႈၸႂ်ႉၼမ်ႉမၼ်းၸၢၵ်ႈ ၼမ်ႉမၼ်းၵႃးၼမ် ၼမ်ႉမၼ်းၵႃးၼမ် ၼမ်ႉမၼ်းၸၢၵ်ႈသမ်ႉပုင်ႈၶိုၼ်ႈသုင်ထႅင်ႈႁႅင်း။ တႃႇႁုင်ၵိၼ်ႁုင်ယမ်ႉ ၵူၼ်းမိူင်းလႆႈသိုဝ်ႉထၢၼ်ႇ သိုဝ်ႉၽိုၼ်းမႃးၸႂ်ႉတႅၼ်း။ ယၢမ်းလဵဝ် ထၢၼ်ႇသႂ်ႇၾႆးႁုင်မိုဝ်ႉၵေႃႈ ၵႃႈယႂ်ႇ ၼိုင်ႈထူင်လႂ် လုၵ်ႉဢဝ် 5000 ပျႃး တေႃႇထိုင် 6000 ပျႃးသေ ၶိုၼ်ႈထိုင် 13000 ပၢႆ။ ထၢၼ်ႇၼႆႉ ၵူႈပီ ၼိုင်ႈထူင် 5000 ပျႃး။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၼိုင်ႈထူင်ပဵၼ်ၵႂႃႇ 8000 ပျႃး။ လိူၼ်ပူၼ်ႉမႃးၼႆႉၵူၺ်း ၶိုၼ်ႈပဵၼ် 13500 ပျႃးယဝ်ႉ။ ၵမ်းၼႆႉ ထၢၼ်ႇဢွၼ်ႇ ဢၼ်ယွႆႈမၼ်း ၼိုင်ႈထူင် 2500 တေႃႇထိုင် 3000 ပျႃး ဝႃႈၼႆ။ တေႃႈလဵဝ်ပဵၼ်ၵႂႃႇ 5000 ပျႃးယဝ်ႉ။ ၵႅတ်ႉၵေႃႈမိူၼ်ၵၼ် သွၼ်ႇပဵၼ်ၸွႆႉမၼ်းဢဝ် ၵူႈပွၵ်ႈၼိုင်ႈၸွႆႉ 2300 တေႃႇထိုင် 2500။ မိူဝ်ႈႁၢင်ပီ 2021 မႃး သမ်ႉၼိုင်ႈၸွႆႉ 3700 ပျႃး၊ ထိုင်မႃးလိူၼ်ၼႆႉ ၼိုင်ႈၸွႆႉ 4700 ပျႃး။ မၢင်ဢုမ် တေမီးၸဵတ်းၸွႆႉ ၵဝ်ႈၸွႆႉ ၼိုင်ႈၸွႆႉၶိုၼ်ႈ 1000။ ႁဵတ်းႁိုဝ်လႄႈ ၵူၼ်းမိူင်းတေဢမ်ႇတုၵ်ႉၶလႃႇ ၵူၼ်းပိုၼ်ႉတီႈတူၼ်ႈတီး သိုပ်ႇလၢတ်ႈၼႄမႃးၼင်ႇၼႆ။ လိူဝ်ၼၼ်ႉ ၶွင်ၵိၼ်ယမ်ႉၸိူဝ်းၼႆႉ ၶိုၼ်ႈၵူႈဢၼ် မိူၼ်ၼင်ႇ ၼမ်ႉမၼ်းၵိၼ် ပေႃးပဵၼ်ၼမ်ႉမၼ်းထူဝ်ႇ ၵူႈပွၵ်ႈ ၼိုင်ႈၸွႆႉ 7500 ပျႃး၊ ယၢမ်းလဵဝ်ပဵၼ်ၵႂႃႇ 10500 တေႃႇထိုင် 11000 ပျႃး၊ 11000 ပျႃး။ တဵၼ်းတႂ်ႈၵေႃႈမိူၼ်ၵၼ် ဢၼ်မီးႁူၵ်းလႅမ်ႈၼၼ်ႉ ၵူႈပွၵ်ႈၼိုင်ႈထူင် 3500 တေႃႇထိုင် 4000 ၵၼ်ႇတေႃးၶႃႈ ၼိုင်ႈထူင် 350 တေႃႇထိုင် 400 ပျႃး မိူဝ်ႈလဵဝ်ၶိုၼ်ႈပဵၼ် 800 တေႃႇထိုင် 1000 ပျႃး ၸိူဝ်းၼႆႉယဝ်ႉ။ ၵူၼ်းၼုမ်ႇတူၼ်ႈတီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ တေႃႈလဵဝ်ၼႆႉ ၵုၼ်ႇၶွင်ၵိၼ်ၼႆႉ ၶိုၼ်ႈၵူႈမဵဝ်း ၶိုၼ်ႈပဵၼ်ၼိုင်ႈပုၼ်ႈသွင်ပုၼ်ႈ ၵႃႈႁႅင်းႁဵတ်းၵၢၼ်သမ်ႉဢမ်ႇၶိုၼ်ႈ ယဝ်ႉၵေႃႈ ၵၢၼ်ငၢၼ်းဢေႇ ဢမ်ႇမီး ဢမ်ႇလိူင်ႇၼမ်မိူၼ်ၵူႈပွၵ်ႈ။ ၸူဝ်ႈသိုၵ်းမၢၼ်ႈယိုတ်းမိူင်းမႃးၼႆႉသေ သၽေႃးၵူၼ်းႁဝ်းၼႆႉသမ်ႉ ပေႃးဢမ်ႇမီးတႃႇလႆႈမႃး ဢိုပ်းမႃး ယၢပ်ႇမႃး တိူၵ်ႈမႃးၵေႃႈ မေႃမိူၵ်ႈမႃး ၽူႈလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်မႃးဢေႃႈ။ လွင်ႈႁူမ်ႇလူမ်ႈၼႆႉ ဢမ်ႇဝႃႈၼွၵ်ႈႁိူၼ်းၼႂ်းႁိူၼ်း တိုၼ်းဢမ်ႇမီးယဝ်ႉ။ လိူဝ်သေဝႃႈ လူဝ်ႇႁဵတ်း လူဝ်ႇၵႅတ်ႇၶႄ ၾၢင်ႉသတိတူဝ်ၽႂ်မၼ်းၵႂႃႇၵူၺ်း ဝႃႈၼႆ။ ၼႂ်းမိူင်းတႆးပတ်းပိုၼ်ႉ ႁဵတ်းၵၢၼ်ပၢႆးမၢၵ်ႈမီးဢမ်ႇဢွင်ႇ ငိုၼ်းၶဝ်ႈဢေႇယဝ်ႉ ငိုၼ်းၸႂ်ႉၸၢႆႇသမ်ႉၼမ် ၶၼ်ၼမ်ႉမၼ်းလူတ်ႉၸၢၵ်ႈၸိူဝ်းၼႆႉၵေႃႈ ပုင်ႈၶိုၼ်ႈႁႅင်း ၸဝ်ႈလူတ်ႉၵႃးမၢင်ၵေႃႉ ပေႃးလႆႈၵိုတ်းယႂ်ႇၵၢၼ်ၵေႃႈ မီးတင်းၼမ်ယဝ်ႉ ဝႃႈၼႆ။ ၽေးၶဵၼ်တႄႉတႄႉၼေႃႈ လွင်ႈၵိၼ်လွင်ႈယမ်ႉၸိူဝ်းၼႆႉၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇ တီႈတၢင်းၽူႈတွႆႇႁွၵ်ႈၶဝ် တႅမ်ႈတၢင်ႇဝႆႉၶႃႈၼႃႈ။ ၵမ်းၼႆႉၼႆႉၵေႃႈ ၶႃႈႁဝ်းတေဢွၼ်ၵႂႃႇတူၺ်းၶၢဝ်ႇၼွၵ်ႈမိူင်းၼေႃႈ ဢၼ်တီႈလိုဝ်းလင်မိူဝ်ႈလဵဝ်ၼႆႉ။ ဢၼ်ၼႆႉပဵၼ်ၶၢဝ်ႇတီႈလွင်ႈၶၢဝ်ႇၼေႃႈ ပိၼ်ႇဢွၵ်ႇမႃးတီႈလိၵ်ႈပိုၼ်ၶၢဝ်ႇထႆးရတ်ႉ ပဵၼ်ၵႂၢမ်းထႆးၼေႃႈ။ ၵူၺ်းၵႃႈ တေပိၼ်ႇယဝ်ႉ ထုၵ်ႇၸႂ် ဢမ်ႇထုၵ်ႇၸႂ် ထုၵ်ႇႁူ ဢမ်ႇထုၵ်ႇႁူၼၼ်ႉ ပေႃးထွမ်ႇတူၺ်းထႅင်ႈၵမ်းၼိုင်ႈၶႃႈ။ ႁူဝ်ၶေႃႈၶၢဝ်ႇမၼ်းၼႆႉၵေႃႈ ပဵၼ်လွင်ႈ ၵူၼ်းပၢႆႈၽေးသိုၵ်း ဢွၼ်ပၢႆႈထၢင်ႇဢွၵ်ႇမိူင်းယူႇၶရဵၼ်းယဝ်ႉ 3 လၢၼ်ႉၵေႃႉ ဝႃႈၼႆ။ ၵူၼ်းယူႇၶရဵၼ်း ဢွၼ်ၵၼ်ပၢႆႈၽေးပွႆးတိုၵ်းယဝ်ႉ ၼမ်လိူဝ် 5 လၢၼ်ႉၵေႃႉ ဝႃႈၼႆ။ ၵမ်ႈၼမ်တေပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ။ ၶဝ်လၢမ်းၶၢတ်ႈဝႃႈ ၵူၼ်းပၢႆႈၽေးတေၼမ် သမ်ႉသမ်ႉထိုင် 5 လၢၼ်ႉၵေႃႉ ဝႃႈၼင်ႇၼႆၶႃႈ။ မိူဝ်ႈဝၼ်းတီႈ 16 လိူၼ်မၢတ်ႉၶျ် ၵေႃၶၢဝ်ႇ NHK တၢင်ႇလၢတ်ႈတီႈၸၢတ်ႈၸိုင်ႈလုမ်ႈၾႃႉဝႃႈ ၵူၼ်းပၢႆႈပွႆးတိုၵ်း ဢၼ်လုၵ်ႉတီႈမိူင်းယူႇၶရဵၼ်းၼၼ်ႉ တီႈဢေႇသုတ်း 3 လၢၼ်ႉၵေႃႉယဝ်ႉ။ ၵမ်ႈၼမ်ပဵၼ်ၼၢင်းယိင်းလႄႈလုၵ်ႈဢွၼ်ႇ။ ယဝ်ႉၵေႃႈ ယင်းမီးၵူၼ်းယူႇၶရဵၼ်းထႅင်ႈ သမ်ႉသမ်ႉ 2 လၢၼ်ႉ သင်ပဵၼ်ၵူၼ်းပၢႆႈၽၢတ်ႇႁိူၼ်းယေး ဝၢႆးသေ တပ်ႉသိုၵ်းရတ်ႉသျႃး ယိုဝ်းမၢၵ်ႇလူင်ပွႆႇသႂ်ႇယူႇၶရဵၼ်း ဢမ်ႇထၢတ်ႇဢမ်ႇဝၢႆး။ ပွႆးတိုၵ်းၵမ်းၼႆႉ သင်ပဵၼ်လွင်ႈၶိုၵ်ႉလိုၵ်ႉ။ ၶေႃႈၼွင်ႉဢၼ်လီမႆႈၸႂ်သမ်ႉ ၵူၼ်းပၢႆႈၽေးၼမ်သုတ်း ဝၢႆးပွႆးတိုၵ်းၵမ်ႇၽႃႇပွၵ်ႈသွင် ဢၼ်ပူၼ်ႉမႃး။ ဢၼ်လီမႆႈၸႂ်ၼၼ်ႉ ပဵၼ်ၵူၼ်းပၢႆႈၽေး ၸိူဝ်းပဵၼ်လုၵ်ႈဢွၼ်ႇၼမ်မႃး။ ၼႂ်းဝူင်ႈ 20 ဝၼ်းပူၼ်ႉမႃးၼႆႉ လုၵ်ႈဢွၼ်ႇၵူၼ်းယူႇၶရဵၼ်း ပၢႆႈၽေးယဝ်ႉ 70,000 ၵေႃႉ ဝႃႈၼႆၶႃႈ။ ၽူႈႁပ်ႉထၢမ်းၵၢၼ်ၸၢတ်ႈၸိုင်ႈလုမ်ႈၾႃႉ တၢင်ႇလၢတ်ႈဝႃႈ ၵူၼ်းပၢႆႈၽေးၵမ်ႈၼမ် ပၢႆႈၶဝ်ႈယူႇၼႂ်းမိူင်းပူဝ်ႇလႅၼ်ႇ တႃႇ 1.83 လၢၼ်ႉၵေႃႉ ၵေႃႈ 1,830,000 ၵေႃႉ ဝႃႈၼႆ။ ယဝ်ႉၵေႃႈ ထႅင်ႈမွၵ်ႈ 330,000 ၵေႃႉ ပၢႆႈၶဝ်ႈၵႂႃႇယူႇၼႂ်းမိူင်း ရူဝ်ႇမေးၼီးယႃး ဢိၵ်ႇပႃးတင်း မေႃႇလ်တူဝ်းဝႃး ႁင်ႇၵႃႇရီႇ လႄႈ သလူဝ်ႇဝႃးၵီးယႃး ဝႃႈၼႆၶႃႈ။ တွၼ်ႈတႃႇ မိတ်ႉသတႃႇ ၾီႇလိပ်ႉပူဝ်ႇ ၵရၢၼ်ႇတီႇ ၼေႃႈ ၶႃႈႁပ်ႉၵၢၼ်ၸၢတ်ႈၸိုင်ႈလုမ်ႈၾႃႉ လၢတ်ႈဝႃႈ ပွႆးတိုၵ်းၵမ်းၼႆႉ ပဵၼ်လွင်ႈဢမ်ႇသၢင်ႇထုၵ်ႇ ဢမ်ႇမီးလွၼ်ႉမီးၵႅၼ်ႇသေလႄႈ တိုၵ်းသူၼ်းႁႂ်ႈပွႆးတိုၵ်းၵမ်းၼႆႉ ၵိုတ်းယိုတ်း။ ဢမ်ႇၵႃး ယင်းတုၵ်းယွၼ်းႁႂ်ႈလၢႆလၢႆၸိုင်ႈမိူင်း ၸွႆႈထႅမ် ပိုတ်ႇၽၵ်းတူ ႁပ်ႉၵူၼ်းပၢႆႈၽေးယူႇၶရဵၼ်း ယဝ်ႉလၢမ်းၶၢတ်ႈဝႃႈ တေမီးၵူၼ်းပၢႆႈၽေးၼမ်ပူၼ်ႉလိူဝ် 5 လၢၼ်ႉၵေႃႉ ဝႃႈၼႆ။ မိူဝ်ႈဝၼ်းတီႈ 16 ၵေႃၶၢဝ်ႇ NHK ၼင်ႇၵဝ်ႇ တၢင်ႇလၢတ်ႈဝႃႈ ၸွမ်ၸိုင်ႈလူင်ဢမေႇရိၵၢၼ်ႇ ၸူဝ်း ပၢႆႇတိၼ်ႇ သၢင်ႈပၼ် ဘတ်ႉၸႅတ်ႉ ငူပ်ႉၶႃႈၼႃႇ ဢၼုမတ်ႉငူပ်ႉဝၼ်းၼႃႇ ငူပ်ႉငိုၼ်းတွင်းၸွႆႈထႅမ် လွင်ႈၵလိမတၢတ်ႈ ၵေႃႈလွင်ႈၶျုၵ်ႉၶျိူၼ် တႃႇငိုၼ်း 13,600 တေႃႇလႃႇ။ ၼင်ႇႁိုဝ်ပဵၼ်လွင်ႈၸွႆႈထႅမ်မိူင်းယူႇၶရဵၼ်း ဢၼ်တိုၵ်ႉယူႇၼႂ်းၽွင်းယၢမ်းရတ်ႉသျႃး ၶဝ်ႈတိုၵ်း။ ငူပ်ႉပၢတ်ႉၸႅတ်ႉ ၵမ်ႈၼမ်တေထုၵ်ႇဢဝ်ၵႂႃႇၸွႆႈထႅမ်လွင်ႈၵိၼ်လွင်ႈယႅမ်ႉ ၸွမ်းၼင်ႇတူင်ႇဝူင်းၵူၼ်း ၸိူင်ႉၼင်ႇ ဢႃႇႁႃႇရတၢင်းၵိၼ်ၸိူဝ်းၼႆႉ ယႃႈယႃ ပဵၼ်တီႈလိုဝ်ႈသဝ်းၼေႃႈ။ ယဝ်ႉၵေႃႈ ပႃးထႅင်ႈလွင်ႈၶိူင်ႈၸႂ်ႉၶူဝ်းသိုၵ်း ယဝ်ႉၵေႃႈ ၸွႆႈထႅမ်ဢဵၼ်ႁႅင်းသိုၵ်းဢမေႇရိၵၼ်ႇ ဢၼ်ယူႇၼႂ်းမိူင်းယူႇၶရဵၼ်းၼၼ်ႉ ဝႃႈၼႆၶႃႈ။ တွၼ်ႈတႃႇလွင်ႈၼႆႉ ပၢႆႇတဵၼ်ႇ ၸီႉသမ်ႉဝႃႈ တၢင်းဢမေႇရိၵၼ်ႇၼေႃႈ လႆႈတူင်ႉၼိုင်ၸွႆႈထႅမ်ၵူၼ်းမိူင်းယူႇၶရဵၼ်း ဢၼ်မီးၸႂ်ႁတ်းႁၢၼ် ႁၵ်ႉၸိူဝ်ႉၸၢတ်ႈ ၵမ်းလဵဝ် ၼင်ႇႁိုဝ်ၶဝ်တေပူၵ်းပွင်ဝၢၼ်ႈမိူင်း ယဝ်ႉၵေႃႈ ယုမ်ႇယမ်ဝႃႈ ယူႇၶရဵၼ်းတေမီးၶူဝ်းယိပ်း ၶိုတ်းတၼ်း တွၼ်ႈတႃႇတေႁႄႉၵင်ႈၽေး သုၵ်ႉသၵ်ႉ ဢၼ်ရတ်ႉသျႃးတႄႇမႃးၼၼ်ႉ။ ၼႂ်းၸူဝ်ႈပီပူၼ်ႉမႃး ဢမေႇရိၵၢၼ်ႇလႆႈၸွႆႈထႅမ်ၵၢၼ်သိုၵ်းယူႇၶရဵၼ်းယဝ်ႉ ပဵၼ်တႃႇ 1,200 လၢၼ်ႉတေႃႇလႃႇ။ ယဝ်ႉၵေႃႈ သူင်ႇတၢင်းၸွႆႈထႅမ်လွင်ႈၵိၼ်ယႅမ်ႉၵူၼ်းမိူင်း ၸိူင်ႉၼင်ႇ ၼမ်ႉ ယႃႈယႃ ဢႃႇႁႃႇရတၢင်းၵိၼ် ၵႂႃႇၸူးယူႇၶရဵၼ်းယဝ်ႉ ၼမ်လိူဝ် 10,000 တၼ်ႇ တေႃႇဝၼ်း ဝႃႈၼႆၶႃႈ။ ၼႆႉၶႃႈႁဝ်းၼႆႉၵေႃႈ ၽိုၵ်းပိၼ်ႇမႃးဝႆႉပၼ်ၼေႃႈ ပိၼ်ႇၶၢဝ်ႇ ပဵၼ်ၵႂၢမ်းထႆးလႄႈ ၶိုၼ်းမႃးပိၼ်ႇပဵၼ်ၵႂၢမ်းတႆးၼေႃႈ။ မၢင်ၵမ်း မၢင်ၶေႃႈၼႆႉ ၶႃႈၵေႃႈ ပႆႇပွင်ႇၸႂ်တႄႉတႄႉၼေႃႈ။ ၵႂၢမ်းတႆးႁဝ်းၵေႃႈ မိူၼ်ၸိူင်ႉဝႃႈ บัดเจ็ต ၵႂၢမ်းထႆးဝႃႈ งบประมาณ ဝႃႈၼႆၼေႃႈ။ တႆးႁဝ်းတေဝႃႈႁိုဝ်တႄႉ ဢမ်ႇႁူႉ။ သင်ဝႃႈ ၽူႈထွမ်ႇငိၼ်းႁဝ်း ၽူႈတူၺ်းၶျွင်ႈယူႇထုပ်ႉၶႃႈႁဝ်းႁူႉၼႆၵေႃႈ တၢင်ႇမႃးလႆႈၶႃႈ။ ႁဝ်းၵေႃႈ တေဢဝ်မႃးမူၼ်ႉမႄးၼေႃႈ ပိၼ်ႇပၢႆႇလႅၵ်ႈလၢႆႈ ၼင်ႇႁိုဝ် ၵႂၢမ်းၸႂ်ႉတိုဝ်း ၵႂၢမ်းတႆးႁဝ်းၼႆႉ တေသၢင်ႇထုၵ်ႇ ၶႅမ်ႉလႅပ်ႈမႃး ဝႃႈၼႆၶႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ တၢင်ႇလၢတ်ႈဝႆႉတႃႇ ၶၢဝ်ႇသွင်မဵဝ်းၼေႃႈ၊ ၶၢဝ်ႇၼႂ်းမိူင်း ၼိုင်ႈႁူဝ်ၶၢဝ်ႇ ယဝ်ႉၵေႃႈ ၶၢဝ်ႇၼွၵ်ႈမိူင်း ပဵၼ်လွင်ႈပွႆးတိုၵ်းယူႇၶရဵၼ်း လွင်ႈပဵၼ်ၵႂႃႇမီးမႃး မၼ်းၸိူင်ႉၼႆ ဝႃႈၼႆၶႃႈ။ တႄႇမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၼႆႉၵေႃႈ ၶေႃလိုဝ်ႈယင်ႉ ယွၼ်းလိုဝ်ႈယင်ႉဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။